ၵွပ်ႈပိူဝ်ႈ ၽြႃးပဵၼ်ၸဝ်ႈ ပဵၼ်ၽြႃးမႅတ်ႉတႃႇလႄႈ ႁဝ်းၶႃႈလႆႈယွၼ်းမႅတ်ႉတႃႇတီႈမၼ်းၸဝ်ႈ၊ ႁဝ်းၶႃႈလႆႈဢိင်ပိုင်ႈဢႃးၵူဝ်းမၼ်းၸဝ်ႈ၊ ဢမ်ႇၵူဝ်ဢမ်ႇႁႄသေလႄႈ ယွၼ်းသူးတွင်း ၵၢၼ်ႁဝ်းၶႃႈလူဝ်ႇၼၼ်ႉၶႃႈယဝ်ႉ။ ၼႂ်းၵျၢမ်းဢၼႃႇၵတ်ႈတိ ၼေႇႁမိ မၢႆ 9 ၶေႃႈ 17 ၼၼ်ႉ မီးဝႆႉဝႃႈ ၼႂ်းဝၼ်းၼၼ်ႉသေၵေႃႈ ၸဝ်ႈႁဝ်းပဵၼ်ၽြႃးဢၼ်ၸၢင်ႈပွႆႇလွတ်ႈဢပျတ်ႈ၊ ၽြႃးဢၼ်ၸၢင်ႈႁဵတ်းၵျေးၸူးလႄႈ ပျေႉၸုမ်ႇဝႆႉတင်း တၢင်းႁၵ်ႉ မႅတ်ႉတႃႇ ၵရုၼႃႇ၊ ၽြႃးဢၼ်မၢၵ်ႈမီးလိူင်ႇၼမ်ဝႆႉတင်း တၢင်းဢၼ်ၸႂ်ယႂ်ႇၸႂ်ယၢဝ်း၊ တၢင်းဢၼ်ၸၢင်ႈႁဵတ်းၵျေးၸူးၵရုၼႃႇ ဢိၵ်ႇတင်းတၢင်းဢၼ်ဢဵတ်းလူလႄႈ ၸဝ်ႈႁဝ်းဢမ်ႇၸုၼ်ႉဢမ်ႇပႅတ်ႈၶဝ်တီႈၶႃႈ။ ပီႈၼွင်ႉၶဝ် ၽြႃးပဵၼ်ၸဝ်ႈ ဢမ်ႇၸုၼ်ႉဢမ်ႇပႅတ်ႈႁဝ်းၶႃႈ။ ယႃႇပေထၢင်ႇဝႃႈ ဢူဝ်း ၽြႃးပဵၼ်ၸဝ်ႈ ဢမ်ႇတူၺ်းထိုင်ႁဝ်းၶႃႈယဝ်ႉ၊ ၽြႃးပဵၼ်ၸဝ်ႈ ၸုၼ်ႉပႅတ်ႈႁဝ်းၶႃႈယဝ်ႉ၊ ႁဝ်းၶႃႈၸိူဝ်းၼႆႉ တုၵ်ႉၶယဝ်ႉ ယၢပ်ႇၸႂ်ယဝ်ႉ၊ တေၵႂႃႇဢိင်ပိုင်ႈဢႃးၵူဝ်းၽႂ်။ ၽြႃးပဵၼ်ၸဝ်ႈ ဢမ်ႇၸုၼ်ႉဢမ်ႇပႅတ်ႈႁဝ်းၶႃႈသေၵေႃႉသေပွၵ်ႈ။ ၽြႃးပဵၼ်ၸဝ်ႈ မီးဝႆႉယူႇ တႃႇတေလႆႈၸွႆႈထႅမ်ႁဝ်း။ ၽြႃးပဵၼ်ၸဝ်ႈ မၼ်းၸဝ်ႈ ပဵၼ်ၸဝ်ႈဢၼ်ၵရုၼႃႇ ဢဵတ်းလူ သူၸဝ်ႈႁဝ်းၶႃႈတႄႉတႄႉ။ မၼ်းၸဝ်ႈယင်းပဵၼ်ၽြႃးဢၼ်ပွႆႇလွတ်ႈပၼ်ဢပျတ်ႈတၢင်းၽိတ်းၵူၼ်းႁဝ်းၶႃႈယူႇၶႃႈ။ မၢင်ၽဝ်ႇမၢင်ပွၵ်ႈ ႁဝ်းၶႃႈလႆႈႁဵတ်းလႆႈၽိတ်းလႆႈပိူင်ႈလႆႈပူၼ်ႉမႃး တၢင်းႁၢႆႉတၢင်းမိူၵ်ႈ ဝူတ်ႈဢပျတ်ႈ ၼၵ်းၼႃၼမ်ၼႃတႄႉတႄႉ လီဢူၵ်းလီဢၢႆတႄႉတႄႉ။ ၵူၺ်းၵႃႈ မိူဝ်ႈႁဝ်းၶႃႈ ၶုၵ်းသလႆႈ တၢင်းႁၢႆႉတၢင်းမိူၵ်ႈ တၢင်းၽိတ်းဝူတ်ႈၸဝ်ႈၵဝ်ႇလႄႈ တွင်းပၢၼ်ႇၽြႃးပဵၼ်ၸဝ်ႈၼၼ်ႉ ၽြႃးပဵၼ်ၸဝ်ႈ ပွႆႇလွတ်ႈပၼ်ဢပျတ်ႈႁဝ်းယူႇဢေႃႈ။ ပွႆႇလွတ်ႈပၼ်ဢပျတ်ႈ ၵႂၢမ်းၶေႃႈၼႆႉ ႁဝ်းၶႃႈထုၵ်ႇလီတွင်းဝႆႉလီလီၶႃႈ။ ၽြႃးဢၼ်ပွႆႇလွတ်ႈပၼ်ဢပျတ်ႈၵူၼ်းၼၼ်ႉ ပဵၼ်ၽြႃးပဵၼ်ၸဝ်ႈ ထႃႇဝရႃႉၽြႃး သူလဵဝ်ပႃးလဵဝ်ၵူၺ်းၶႃႈ။ ႁဝ်းၶႃႈၽိတ်းယဝ်ႉ ပိူင်ႈယဝ်ႉ တေလႆႈႁဵတ်းႁိုဝ်။ ၼင်ႇႁိုဝ်ဝူတ်ႈဢပျတ်ႈႁဝ်းၶႃႈ တေမူတ်းၵႂႃႇ ၵဵင်ႈၵႂႃႇၼၼ်ႉ တေလႆႈႁဵတ်းႁိုဝ်။ တေလႆႈတွင်းပၢၼ်ႇၽြႃးပဵၼ်ၸဝ်ႈၵူၺ်း။ ၽြႃးပဵၼ်ၸဝ်ႈ ပဵၼ်ၽြႃးဢၼ်မီးဢႃႇၼႃႇတၼ်းၶူဝ်း ပွႆႇပၼ် ဝၢင်းပၼ် ၶၢင်းပၼ် ဝူတ်ႈဢပျတ်ႈတၢင်းၽိတ်းႁဝ်းၶႃႈယူႇၶႃႈ။ မၼ်းၸဝ်ႈပဵၼ်ၸဝ်ႈဢၼ်ယိူၼ်ႉၶၢမ်ႇသူၸဝ်ႈႁဝ်းၶႃႈယူႇၶႃႈဢေႃႈ။ ၶွပ်ႈၼႆႉ ပေႃးဝႃႈႁဝ်းၶႃႈၸိူဝ်းၼႆႉ ၶုၵ်းသလႆႈ မႆႈၸႂ်တၢင်းႁၢႆႉတၢင်းမိူၵ်ႈ ဝူတ်ႈဢပျတ်ႈယဝ်ႉ ဝႃႈၼႆၸိုင် တွင်းပၢၼ်ႇမၼ်းၸဝ်ႈသေၵမ်း။ မၼ်းၸဝ်ႈတေပွႆႇဝၢင်းၶၢင်းပၼ် ဝူတ်ႈဢပျတ်ႈႁဝ်းၶႃႈလႄႈ ႁႂ်ႈႁဝ်းၶႃႈ ၵတ်းယဵၼ်ၶျၢမ်းသႃႇယူႇၶႃႈ။ ၼႂ်းၵျၢမ်းၶၢဝ်ႇငၢဝ်းသတၢင်းသိူဝ်းပျေႃႇ ယူဝ်းႁၢၼ်ႇ မၢႆ 3 ၶေႃႈ 16 ၼၼ်ႉ မီးဝႆႉဝႃႈ ၼင်ႇႁိုဝ်ၶဝ်ၸိူဝ်းဢၼ်ယုမ်ႇမၢတ်ႈ လုၵ်ႈၽြႃးပဵၼ်ၸဝ်ႈ တင်းသဵင်ႈတင်းလူင်ၼၼ်ႉ တၵ်းဢမ်ႇလႆႈႁွတ်ႈထိုင် တၢင်းလူႉတၢင်းလႅဝ်လႄႈ တၵ်းလႆႈဢသၢၵ်ႈထႃႇဝရႃႉၸိုင် ၽြႃးပဵၼ်ၸဝ်ႈ ႁၵ်ႉၵူၼ်းလေႃးၵီႇတင်းလၢႆ တေႃႇထိုင်ႁွတ်ႈထၢၼ်ႈပေႃး ၸုၼ်ႉပႅတ်ႈလုၵ်ႈၸဝ်ႈပႃးလဵဝ် ဢၼ်မီးၵႃႈတီႈမၼ်းၸဝ်ႈၼၼ်ႉဢေႃႈ ဝႃႈၼႆၶႃႈ။ လုၵ်ႈၸဝ်ႈဢၼ်ဝႃႈၼၼ်ႉ ဝႃႈပွင်ႇသင်။ လုၵ်ႈၸဝ်ႈဢၼ်ဝႃႈၼၼ်ႉ ပဵၼ်ၸဝ်ႈယေႇသုၶႃႈယဝ်ႉ။ ၸဝ်ႈယေႇသုတင်းၽြႃးပဵၼ်ၸဝ်ႈ ပဵၼ်ဢၼ်လဵဝ်ၵၼ်၊ လုၵ်ႈၸဝ်ႈတင်းပေႃႈၸဝ်ႈ ပဵၼ်ဢၼ်လဵဝ်ၵၼ်ၶႃႈ။ လႆႈၶၢမ်ႇတၢင်းဢၼ်ႁွင်ႉႁဵၵ်ႈၸိုဝ်ႈဝႃႈ လုၵ်ႈၸဝ်ႈသေတႃႉၵေႃႈ တင်းပေႃႈၽြႃးပဵၼ်ၸဝ်ႈ ပဵၼ်ဢၼ်လဵဝ်ၵၼ်။ လႆႈၶၢမ်ႇတၢင်းဢၼ်ႁွင်ႉဝႃႈ ၸဝ်ႈယေႇသုသေတႃႉၵေႃႈ တင်းၽြႃးပဵၼ်ၸဝ်ႈ ပဵၼ်ဢၼ်လဵဝ်ၵၼ်ၶႃႈ။ ၵေႃႉဢၼ်ယုမ်ႇမၢတ်ႈၸဝ်ႈယေႇသု တင်းသဵင်ႈတင်းလူင် တၵ်းဢမ်ႇလႆႈႁွတ်ႈထိုင် တၢင်းလူႉတၢင်းလႅဝ်၊ တေလႆႈဢသၢၵ်ႈထႃႇဝရႃႉ ဝႃႈၼႆၶႃႈ။ တၢင်းလူႉတၢင်းလႅဝ် ဢၼ်ဝႃႈၼၼ်ႉ ႁဝ်းၶႃႈၵူဝ်တႄႉတႄႉ။ သင်ၵေႃႈလီၶႃႈယဝ်ႉ၊ ပေႃးဝႃႈလူႉလႅဝ်ၼႆ ပဵၼ်ဢၼ်သုမ်းၶႃႈၼေႃႈ။ ၸူဝ်ႈတႃႇဢသၢၵ်ႈၵူၼ်း ၼင်ႇႁိုဝ်တေဢမ်ႇလူႉလႅဝ် ႁဝ်းၶႃႈတေလႆႈယုမ်ႇမၢတ်ႈဢိင်ပိုင်ႈ ၽြႃးၸဝ်ႈယေႇသု။ ၼင်ႇႁိုဝ်ၸူဝ်ႈတႃႇဢသၢၵ်ႈႁဝ်းၶႃႈ ပေႃးတေပဵၼ်ၸူဝ်ႈတႃႇဢသၢၵ်ႈဢၼ်ၶိုၼ်ႈယႂ်ႇမႂ်ႇသုင် ယူႇလီၵတ်းယဵၼ်ၶျၢမ်းသႃႇၼၼ်ႉၵေႃႈ တေလႆႈယုမ်ႇမၢတ်ႈဢိင်ပိုင်ႈဢႃးၵူဝ်း ၽြႃးၸဝ်ႈယေႇသုၶႃႈ။ ၸူဝ်ႈၼႆႉၸၢတ်ႈၼႆႉ ပုၼ်ႈတူဝ်ပုၼ်ႈၸႂ်ႁဝ်းၶႃႈ ႁဝ်းၶႃႈတေလႆႈယုမ်ႇမၢတ်ႈဢိင်ပိုင်ႈဢႃးၵူဝ်း ၽြႃးၸဝ်ႈယေႇသုၵူၺ်းဢမ်ႇၵႃးၶႃႈ။ ပုၼ်ႈၸၢတ်ႈၼႃႈ ၼင်ႇႁိုဝ်ဝိၺိၺ်ႇသူၸဝ်ႈႁဝ်းၶႃႈ ပေႃးတေလႆႈၵႂႃႇယူႇၼိမ် လွတ်ႈလီၵတ်းယဵၼ်ၶျၢမ်းသႃႇ ၼႂ်းၽုင်ႇမိူင်းၵၢင်ႁၢဝ်ၽြႃးပဵၼ်ၸဝ်ႈၼၼ်ႉၸိုင် ႁဝ်းၶႃႈတေလႆႈယုမ်ႇမၢတ်ႈဢိင်ပိုင်ႈဢႃးၵူဝ်း ၽြႃးၸဝ်ႈယေႇသုယူႇၶႃႈဢေႃႈ။ ၽြႃးပဵၼ်ၸဝ်ႈ ႁၵ်ႉသူၸဝ်ႈႁဝ်းၶႃႈ တေႃႇထိုင်ႁွတ်ႈထၢၼ်ႈပေႃး လႆႈၶၢမ်ႇဢဝ်ၸႃႇတိၵူၼ်း ၸွမ်းမႃးမိူင်းၵူၼ်း မႃးၵႄႇသႄႇၶျွတ်ႈဢဝ်ၵူၼ်းႁဝ်းၶႃႈယူႇယဝ်ႉ။ ပေႃးၶႃႈၽတ်းတူၺ်း ၼႂ်းၵျၢမ်းလိၵ်ႈဢေႃးဝႃႇတ ယူဝ်းႁၢၼ်ႇ ၽိုၼ်ပထမ မၢႆ 3 ၶေႃႈ 16 ၼၼ်ႉၵေႃႈ မီးဝႆႉဝႃႈ ႁဝ်းထွၵ်ႈလူၺ်ႈလွင်ႈဢၼ်ၸဝ်ႈယေႇသုၶရိၸ်ႈ ၸုၼ်ႉဢသၢၵ်ႈမၼ်းၸဝ်ႈ ပုၼ်ႈႁဝ်းၼၼ်ႉလႄႈ ႁဝ်းလႆႈႁူႉလွင်ႈ တၢင်းႁၵ်ႉမႅတ်ႉတႃႇ။ ဢေႃႈ ဝႃႈၼႆၶႃႈ။ တၢင်းႁၵ်ႉမႅတ်ႉတႃႇ ဢၼ်ဝႃႈၼၼ်ႉ ယႂ်ႇမျၢတ်ႈၵႃႈႁိုဝ်။ ၸဝ်ႈယေႇသု ၶၢမ်ႇတၢႆပုၼ်ႈသူၸဝ်ႈႁဝ်းၶႃႈ ၵွပ်ႈပိူဝ်ႈမၼ်းၸဝ်ႈ ႁၵ်ႉႁဝ်းၶႃႈၵူၺ်းၶႃႈယဝ်ႉဢိူဝ်ႈ။ တွၼ်ႈႁဝ်းၶႃႈႁၵ်ႉပိူၼ်ႈၶႃႈလႄႈ ႁဝ်းၶႃႈတေဝႃႈႁၵ်ႉဢိူဝ်ႈ၊ ႁဝ်းၶႃႈႁၵ်ႉမေးႁဝ်းၶႃႈ၊ ႁဝ်းၶႃႈႁၵ်ႉၽူဝ်ႁဝ်းၶႃႈ၊ ႁၵ်ႉလုၵ်ႈႁၵ်ႉလၢၼ်ႁဝ်းၶႃႈ၊ ႁဝ်းၶႃႈႁၵ်ႉပေႃႈႁၵ်ႉမႄႈ၊ ႁဝ်းၶႃႈႁၵ်ႉပိူၼ်ႈတၢင်ႇၵေႃႉၶႃႈဢိူဝ်ႈ ဝႃႈၼႆ ႁဝ်းၶႃႈယၢမ်ႈလၢတ်ႈယူႇၶႃႈၼေႃႈ။ ပေႃးဝႃႈႁဝ်းၶႃႈႁၵ်ႉတႄႉဝႃႈၼႆ ၸွင်ႇႁဝ်းၶႃႈတေႁတ်းၶၢမ်ႇတၢႆပုၼ်ႈၶဝ်ၶႃႈၼႄႇ၊ ၸွင်ႇႁဝ်းၶႃႈတေႁတ်းၶၢမ်ႇၸုတ်ႉဢသၢၵ်ႈႁဝ်းၶႃႈပုၼ်ႈၶဝ်ၶႃႈၼႄႇ။ တၢင်းႁၵ်ႉမႅတ်ႉတႃႇ ဢၼ်ၶၢမ်ႇတၢႆပုၼ်ႈပိူၼ်ႈတၢင်ႇၵေႃႉၵႂႃႇၼၼ်ႉ ပဵၼ်တၢင်းႁၵ်ႉမႅတ်ႉတႃႇ ဢၼ်ထွတ်ႈမျၢတ်ႈသုင်ၼႃႇသေပိူၼ်ႈၶႃႈယဝ်ႉ။ ၸဝ်ႈယေႇသု မၼ်းၸဝ်ႈ ၶၢမ်ႇၸုတ်ႉဢသၢၵ်ႈမၼ်းၸဝ်ႈ ၶၢမ်ႇတၢႆပုၼ်ႈသူၸဝ်ႈႁဝ်းၶႃႈၵႂႃႇလႄႈ ႁႂ်ႈတၢင်းႁၵ်ႉမႅတ်ႉတႃႇမၼ်းၸဝ်ႈ ထၢင်ႇသႃးပုၼ်ႈသူၸဝ်ႈႁဝ်းၶႃႈၶႃႈယဝ်ႉဢိူဝ်ႈ။ ၼႂ်းၵျၢမ်းၶၢဝ်ႇငၢဝ်းသၢင်းသိူဝ်းပျေႃႇ ယူဝ်းႁၢၼ်ႇ မၢႆ 16 ၶေႃႈ 27 ၼၼ်ႉၵေႃႈ မီးဝႆႉဝႃႈ လွင်ႈမၼ်းၸမ်ႉ ပိူဝ်ႈဢၼ်သူႁၵ်ႉၵဝ်လႄႈ ယုမ်ႇလွင်ႈဢၼ်ၵဝ်လုၵ်ႉသေၵႃႈတီႈၽြႃးပဵၼ်ၸဝ်ႈမႃးၼၼ်ႉလႄႈ တူဝ်ပေႃႈၸဝ်ႈႁၵ်ႉသူဢေႃႈ ဝႃႈၼႆၶႃႈ။ ၼႆႉပဵၼ်ၵႂၢမ်းၸဝ်ႈယေႇသု မၼ်းၸဝ်ႈဝႃႈ ၵွပ်ႈပိူဝ်ႈႁဝ်းၶႃႈယုမ်ႇလွင်ႈဢၼ်ဝႃႈ ၸဝ်ႈယေႇသု မၼ်းၸဝ်ႈလုၵ်ႉၵႃႈတီႈမိူင်းၵၢင်ႁၢဝ် ၸႂႃႇလူင်းမႃးမိူင်းၵူၼ်း၊ မၼ်းၸဝ်ႈပဵၼ်ၽြႃးဢၼ်ၶၢမ်ႇဢဝ်ၸႃႇတိၵူၼ်းလႄႈ ၸႂႃႇမႃးမိူင်းၵူၼ်း၊ မၼ်းၸဝ်ႈပဵၼ်ၽြႃးၸဝ်ႈမႅတ်ႉတႃႇ ၽြႃးၸဝ်ႈၵႄႇၶျွတ်ႈ ဝႃႈၼႆၼၼ်ႉလႄႈ ႁဝ်းၶႃႈၸိူဝ်းၼႆႉ တေလႆႈမင်ႇၵလႃႇ ၵတ်းယဵၼ်ၶျၢမ်းသႃႇၶႃႈယဝ်ႉ။ တေလႆႈၶၢမ်ႇတၢင်းဢၼ်မၼ်းၸဝ်ႈႁၵ်ႉပႅင်းႁဝ်းၶႃႈၶႃႈယဝ်ႉ ဝႃႈၼႆၶႃႈ။ ၵေႃႉဢၼ်ႁူႉပေႃႈႁူႉမႄႈ ၵေႃႉဢၼ်ႁူႉၵုင်ႇၵျေးၸူးပေႃႈမႄႈၼၼ်ႉ လႆႈၶၢမ်ႇတၢင်းဢၼ်ပေႃႈမႄႈႁၵ်ႉပႅင်းတႄႉတႄႉၶႃႈၼေႃႈ။ ၵေႃႉဢၼ်ႁူႉၸၵ်းပေႃႈၽြႃးပဵၼ်ၸဝ်ႈ ၵေႃႉဢၼ်ႁူႉၸၵ်းၵုင်ႇၵျေးၸူးမႅတ်ႉတႃႇပေႃႈၽြႃးပဵၼ်ၸဝ်ႈၼၼ်ႉၵေႃႈ လႆႈၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈပၼ်မင်ႇၵလႃႇတၢင်းလီ ယႂ်ႇယႂ်ႇၼမ်ၼမ်တႄႉတႄႉၶႃႈ။ ၵွပ်ႈပိူဝ်ႈၼႆလႄႈ ပီႈၼွင်ႉၶဝ် ႁဝ်းၶႃႈၵူႈၵေႃႉ ဢွၼ်ၵၼ်ၶုၵ်းၸႂ်လႆႈ ၽြႃးပဵၼ်ၸဝ်ႈထႃႇဝရႃႉၽြႃး ပဵၼ်ၽြႃးတၢင်းႁၵ်ႉမႅတ်ႉတႃႇ ပဵၼ်ၽြႃးဢၼ်ႁၵ်ႉဢဵတ်းလူၵူၼ်း ပဵၼ်ၽြႃးဢၼ်ၸွႆႈထႅမ်မႃးၸႃႉၵူၼ်း ပဵၼ်ၽြႃးဢၼ်ပၼ်မင်ႇၵလႃႇတၢင်းလီၵႃႈတီႈၵူၼ်း ပဵၼ်ၽြႃးဢၼ်ၵႄႇသႄႇၶျွတ်ႈဢဝ်ၵူၼ်း။ ႁဝ်းၶႃႈပီႈၼွင်ႉတႆး ပေႃးႁဝ်းၶႃႈယုမ်ႇမၢတ်ႈ ဢိင်ပိုင်ႈဢႃးၵူဝ်း ႁဵတ်းဝတ်ႉၵူဝ်းၵွႆႇ ဝႆႈသႃၽြႃးပဵၼ်ၸဝ်ႈထႃႇဝရႃႉၽြႃး ဝႃႈၼႆၸိုင် ႁဝ်းၶႃႈတေလႆႈမင်ႇၵလႃႇတၢင်းလီ တေလႆႈယူႇလီၵတ်းယဵၼ်ၶျၢမ်းသႃႇ မိူင်းလေႃးၵီႇလေႃးၵႃႉၼႆႉ ၵူၺ်းဢမ်ႇၵႃး ၸၢတ်ႈၼႃႈမႃးၼႆႉၵေႃႈ တေလႆႈၸမ်ၸႃႉၼိၵ်ႉၸႃႉထႃႇဝရႃႉ ပျေႃႇပျေႃႇမူၼ်ႈမူၼ်ႈ ၵႃႈၼႂ်းၽုင်ႇမိူင်းၵၢင်ႁၢဝ် ၽြႃးပဵၼ်ၸဝ်ႈယူႇၶႃႈဢေႃႈ ဝႃႈၼႆ ႁႂ်ႈလႆႈပၼ်ဢဵၼ်ပၼ်ႁႅင်း ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ဢိတ်းၼိုင်ႈၶႃႈ။ ယေႇသုၸဝ်ႈမျၢတ်ႈတႃႇ မီးဝႆႉၵႃႈတီႈသႅၼ်သၢင်ႇ ႁဝ်းၶႃႈတၵ်းလႆႈယုမ်ႇမၢတ်ႈဢိင်ပိုင်ႈဢေႃႈ။ ၸဝ်ႈႁၵ်ႉႁဝ်းထၢတ်ႈပေႃး သုၼ်ႇဢသၢၵ်ႈပုၼ်ႈႁဝ်း ႁဝ်းၶႃႈတၵ်းလႆႈၵတ်းယဵၼ်ၼႂ်းလေႃးၵႃႉ။ ယေႇသုၸဝ်ႈၶျွတ်ႈ ႁႂ်ႈႁဝ်းလႆႈႁွတ်ႈထိုင်မိူင်းၶျၢမ်းသႃႇ။ ယေႇသုၸဝ်ႈၽြႃး ၸွႆႈမႃးၵႄႇၶျွတ်ႈဢဝ်ႁဝ်းၵူႈၵေႃႉ။ ယေႇသုၸဝ်ႈမျၢတ်ႈတႃႇ မီးဝႆႉၵႃႈတီႈသႅၼ်သၢင်ႇ ႁဝ်းၶႃႈတၵ်းလႆႈယုမ်ႇမၢတ်ႈဢိင်ပိုင်ႈဢေႃႈ။ ၸဝ်ႈႁၵ်ႉႁဝ်းထၢတ်ႈပေႃး သုၼ်ႇဢသၢၵ်ႈပုၼ်ႈႁဝ်း ႁဝ်းၶႃႈတၵ်းလႆႈၵတ်းယဵၼ်ၼႂ်းလေႃးၵႃႉ။ ယေႇသုၵႄႇၶျွတ်ႈ ႁႂ်ႈႁဝ်းလႆႈႁွတ်ႈထိုင်မိူင်းၶျၢမ်းသႃႇ။ ယေႇသုၸဝ်ႈၽြႃး ၸွႆႈမႃးၵႄႇၶျွတ်ႈဢဝ်ႁဝ်းၵူႈၵေႃႉ။ ယေႇသုၵႄႇၶျွတ်ႈ ႁႂ်ႈႁဝ်းလႆႈႁွတ်ႈထိုင်မိူင်းၶျၢမ်းသႃႇ။ ယေႇသုၸဝ်ႈၽြႃး ၸွႆႈမႃးၵႄႇၶျွတ်ႈ